မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းယူႇသဝ်းၼႂ်းထုင်ႉပူင်းၼႆႉ ယၢမ်းလဵဝ် ယွၼ်ႉၼမ်ႉၶိုၼ်ႈၼမ်ႉၼွင်းႁႅင်းလႄႈ ယၢပ်ႇၽိုတ်ႇတႃႇတေၵႂႃႇမႃး။ ဢၼ်ၼမ်ႉၶိုၼ်ႈၼႆႉ တင်ႈတႄႇႁူဝ်လိူၼ်ဢေႃးၵၢတ်ႉ ပီ 2026 ၼႆႉသေ တေႃႇထိုင်ယၢမ်းလဵဝ် မီးၶၢဝ်းတၢင်း 20 ဝၼ်းပၢႆယဝ်ႉ ပႆႇယုပ်ႈလူင်းမူတ်းၼႆၶႃႈ။ တီႈဢၼ်ၼမ်ႉတိုၵ်ႉယိုင်ႈ ၼႂ်းပွၵ်ႉၼႂ်းၵိဝ်ႇၼႆႉၵေႃႈ တေမီးတီႈၸိူဝ်းတႅမ်ႇ ၸိူဝ်းဝၢၼ်ႈ ၵူၼ်းၸိူဝ်းဢၼ်ယူႇဝႆႉတီႈႁူၺ်ႈၼၼ်ႉၼႆႉၵေႃႈ တိုၵ်ႉတေမီးယူႇၶႃႈ။ ၸွမ်းႁိူၼ်းၵေႃႈၶဝ်ႈယူႇၶႃႈ။ မၢင်တီႈၵေႃႈ လႆႈလိၼ်ၶႃႈ ၵူၺ်းမၼ်းဢမ်ႇလိုၵ်ႉဢဝ်ၶႃႈၼႃႇ။ မၢင်တီႈၵေႃႈ တေပဵင်းမၢၵ်ႇၵဝ်ႈၼႆႉ မၢင်တီႈၵေႃႈ တေပဵင်းႁူဝ်ၶဝ်ႇဢႃႈ ၼႆၸိုင်ၶႃႈ။ မၢင်တီႈမၢင်ဝၢၼ်ႈၵေႃႈ တေလႆႈပႆၼႂ်းၼမ်ႉ၊ မၢင်တီႈၵေႃႈ ပေႃးၼမ်ႉလိုၵ်ႉႁႅင်းၼႃႇ ပဵင်းၶႃလူင်ဢႃႈ ပဵင်းဢႅဝ်ဢႃႈ ၼႆၵေႃႈ တေလႆႈၸႂ်ႉႁိူဝ်းၵႂႃႇၵႂႃႇမႃးမႃး။ ၵႃႈႁႂ်ႈလူၵ်ႉၶိူင်ႈၼႆႉလႆႈ ၶဝ်တေဢဝ်ဝႆႉတီႈသုင်ဢႃႈ ပေႃးၶဝ်ႈၼမ်ႉမႃးၼႃႇ ၸိူဝ်းဝၢၼ်ႈ ဢၼ်ၸိူဝ်းယူႇတီႈႁူၺ်ႈတီႈတႅမ်ႇၼၼ်ႉၼႃႇ ၶဝ်တေဢဝ်ၵႃးၼႆႉၵႂႃႇဝႆႉတီႈၼိူဝ်သၢႆသဵၼ်ႈတၢင်းဢၼ်သုင်ၼႆ ႁဵတ်းၼႆဝႆႉဢႃႈ။ ပီႈသႅင် ပီႈသႅင်။ ဢေႃႈ။ ပီႈသႅင် လႆႈငိၼ်းသဵင်မႃးၵႃႈၼႆႉ မိူဝ်ႈၵႆႈၼႆႉ။ ဢိူဝ်ႈ လႆႈငိၼ်းၼႃႇ သဵင်လင်ဝႃႈ လင်ႁဝ်းၼႆႉ လီတူၵ်းၸႂ်ၵႃႈၼႆႉ။ ၸဝ်ႈသႅင် ငိၼ်းၶၢဝ်ႇမၼ်းဝႃႈ ၽႂ်ၵႂႃႇၽႃႇၺႃးၼၼ်ႉ။ မိူဝ်ႈၵႆႈလႆႈငိၼ်းၶၢဝ်ႇဝႃႈ ဝူဝ်းၶဝ်တင်းၵူၼ်းၵႂႃႇၽႃႇၺႃးဝႃႈၼႆၼႆႉ ဝူဝ်းၼႆႉတၢႆၵမ်းသိုဝ်ႈၼႆဝႃႈ။ ၵတ်ႉၵၢၼ်ၸႂ်ၵူၼ်းၼႃႇၼေႃႈ။ ဝူဝ်းၶဝ်လႆႈသုမ်းမႃးယဝ်ႉၼၼ်ႉ ပၼ်ၼၼ်ႉတႄႉ။ ၸွမ်းၼင်ႇၶႃႈ ယၢမ်ႈလဵပ်ႈႁဵၼ်းမႃးၵမ်ႈၽွင်ႈၼၼ်ႉၼႃႇၼေႃႈ မၢၵ်ႇၼႆႉတႄႉ ၵႆႉၵိုတ်းၶၢင်ႉဝႆႉ ၸွမ်းပိုၼ်ႉတီႈဢၼ်ယၢမ်ႈပဵၼ်ပၢင်တိုၵ်းၸိူဝ်းၼႆႉၼႃႇ။ ယဝ်ႉၵေႃႈ မိူၼ်ၸိူင်ႉ ၸွမ်းတပ်ႉၵဝ်ႇၼႆႉ ၶူၺ်လိၼ်ၵဝ်ႇ ၵွင်ၾႆးၵဝ်ႇၸိူဝ်းၼႆႉၵေႃႈ ၵႆႉမီးမၢၵ်ႇၵိုတ်းၶၢင်ႉပႃးၼၼ်ႉၼႃႇၼေႃႈ။ ယဝ်ႉၵေႃႈ မိူၼ်ၸိူင်ႉ ပေႃးပဵၼ်ပိုၼ်ႉတီႈဢၼ် သိုၵ်းၶဝ်မႃးပွႆႇမၢၵ်ႇႁေ ႁိူၼ်းၵွႆၸိူဝ်းၼၼ်ႉၵေႃႈ ၼႂ်းႁိူၼ်းၵွႆၸိူဝ်းၼၼ်ႉၵေႃႈ ၸၢင်ႈမီးမၢၵ်ႇဢၼ်ပႆႇတႅၵ်ႇမူတ်းႁေ ၵိုတ်းၶၢင်ႉဝႆႉၸိူဝ်းၼၼ်ႉၵေႃႈ ၸၢင်ႈမီးၼၼ်ႉၼႃႇၼေႃႈ။ ၸႂ်ႈဢေႃႈ။ ယဝ်ႉၵေႃႈ မိူၼ်ၸိူင်ႉမၼ်းတေမီးထႅင်ႈဢေႃႈ ပေႃးဝႃႈပဵၼ်ၸွမ်းသဵၼ်ႈတၢင်းၵဝ်ႇ သဵၼ်ႈတၢင်းႁၢမ်းၸိူဝ်းၼႆႉၵေႃႈ ထုၵ်ႇလီၾၢင်ႉ။ သဵၼ်ႈတၢင်းၸိူဝ်းၼၼ်ႉၵေႃႈ ၵႆႉမီးမၢၵ်ႇဢၼ်ပိူၼ်ႈႁၢင်ႈၵၢင်ဝႆႉ ၼၼ်ႉၵေႃႈ ၵိုတ်းၶၢင်ႉဝႆႉၸိူဝ်းၼၼ်ႉၼၼ်ႉၼႃႇၼေႃႈ။ ၵွပ်ႈၼၼ် ပေႃးႁဝ်းတေၵႂႃႇမႃးၸွမ်းသဵၼ်ႈတၢင်းၸိူဝ်းၼၼ်ႉၵေႃႈ ထုၵ်ႇလီၾၢင်ႉဢေႃႈ။ ဢေႃႈ ပဵၼ်ၼၼ်တႄႉ ႁဝ်းၶႃႈ လူဝ်ႇလႆႈမေႃၾၢင်ႉတႄႉတႄႉဝႃႈၶႃႈၼႆၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ၶႃႈ ၶႃႈ။ ဢေႃႈ ၸႂ်ႈတႄႉဝႃႈ မိူၼ်ပီႈၶဝ်ဝႃႈၼၼ်ႉၼေႃႈ မိူဝ်ႈလဵဝ် တၢင်းႁဝ်းယူႇၼႂ်းထိူၼ်ႇၼႂ်းပႃႇၼႆႉ ႁဝ်းၼိုင်ႈၶႅၼ်း ထုၵ်ႇလီၾၢင်ႉတႄႉတႄႉဝႃႈဝႃႈ ဢမ်ႇၸမ်ပၢင်တိုၵ်းၼၼ်ႉၼေႃႈ။ ဢေႃႈ ၼၼ်ႉၼႃႇၶႃႈ မိူၼ်ၸိူင်ႉ ပေႃးပီႈႁဝ်းၵႂႃႇႁၼ်မၢၵ်ႇဢၼ်ပႆႇတႅၵ်ႇဝႆႉၸိူဝ်းၼၼ်ႉၵေႃႈ ဢမ်ႇထုၵ်ႇလီၵႂႃႇယူႇၸမ် ၵႂႃႇယိပ်းတူၺ်းၼၼ်ႉၼႃႇၼေႃႈ။ မၢၵ်ႇဢၼ်ဢမ်ႇပႆႇတႅၵ်ႇမူတ်းမူတ်းႁေ ၵိုတ်းဝႆႉၵူၼ်ႈမၼ်းၸိူဝ်းၼႆႉၵေႃႈ ဢမ်ႇထုၵ်ႇလီၵႂႃႇဢဝ်မႃးလဵၼ်ႈ မႃးယိပ်းတူၺ်း ႁဵတ်းၼႆ ဢၼ်ပႆႇတႅၵ်ႇၸိူဝ်းၼၼ်ႉၵေႃႈ ၸၢင်ႈ မၼ်းတေၸၢင်ႈတႅၵ်ႇထႅင်ႈၵမ်းၼၼ်ႉၼႃႇၼေႃႈ။ ယွၼ်ႉၼမ်ႉၶိုၼ်ႈၼမ်ႉၼွင်းၼႆႉသေ မီးလွင်ႈတုမ်ႉတိူဝ်ႉၵူၼ်းဝၢၼ်ႈၼႂ်းပိုၼ်ႉတီႈယူႇလၢႆလွင်ႈ မိူၼ်ၼင်ႇ ၼႃႈၵၢၼ်တၢင်းငၢၼ်းလႄႈ ၵၢၼ်ၵႂႃႇမႃးၸိူဝ်းၼႆႉ ဢၼ်တုမ်ႉတိူဝ်ႉႁႅင်းသေ ႁဵတ်းႁႂ်ႈၵူၼ်းမိူင်းၶဝ်ယၢပ်ႇၽိုတ်ႇသမ်ႉ ယၢမ်းလဵဝ်ထိုင်ၶၢဝ်းပၢတ်ႇၶဝ်ႈလႄႈ ၵူၼ်းဝၢၼ်ႈၶဝ်လႆႈပၢတ်ႇၶဝ်ႈၼႂ်းၼမ်ႉဝႆႉၼႆၶႃႈ။ ဢၼ်ယၢပ်ႇႁႅင်းႁႅင်းၼႆတႄႉၵေႃႈ တေပဵၼ်လွင်ႈပၢတ်ႇၶဝ်ႈၼႆႉၶႃႈ ႁႅင်းလႃႇၼႆႉ တေမိူဝ်ႈႁဵတ်းၼႃးမႃးၼႆႉ ႁဵတ်းတင်းၸၢၵ်ႈၼႆႉၵမ်ႈၼမ် ဢၼ်ပၢတ်ႇၵေႃႈ ပိူၼ်ႈလႆႈပၢတ်ႇၵႂႃႇတင်းၸၢၵ်ႈၵႃႈၵမ်ႈၼမ်ၼႆႉ ၵမ်းၼႆႉ ၵေႃႈထိုင်ၼမ်ႉမႃးထူမ်ႈမႃးၼႆႉ ၶိုၼ်းလႆႈပၢတ်ႇတင်းမိုဝ်းၼႆႉ ဢၼ်ၼႆႉပဵၼ်လွင်ႈယၢပ်ႇၽိုတ်ႇဢေႃႈ။ ယွၼ်ႉသင်ၼႆ မိူဝ်ႈၵူႈပွၵ်ႈၼၼ်ႉၼႆႉ တေၸႂ်ႉမႆႉယဝ်ႉမႆႉႁဝ်း ႁႂ်ႈၵေႃႈယၢင်ႈႁေ ယဝ်ႉၵေႃႈ ပၵ်းၼႂ်းတူင်ႈၼႃး ႁဵတ်းႁဝ်းႁႂ်ႈယၢင်ႈၶဝ်ႈႁႂ်ႈၼႆႉ မိူဝ်ႈလဵဝ် ဢၼ်ၵၢၼ်ၸိူဝ်းၼႆႉ မႆႉၼႆႉ ပိူၼ်ႈပေႃးၸႂ်ႉၵၼ်ၼႆၵေႃႈ မၼ်းမႃးယၢပ်ႇၽိုတ်ႇလွင်ႈဢၼ်ၼႆႉ ယဝ်ႉၵေႃႈ ယၢပ်ႇၽိုတ်ႇလွင်ႈၵူၼ်းပၢတ်ႇႁေၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းပေႃးမီး ၵေႃႈလႆႈၵူၼ်းထဝ်ႈၵမ်ႈၼမ်ၼမ် ႁႂ်ႈၵူၼ်းၼုမ်ႇ ၸိူဝ်းႁဵတ်းၵၢၼ်လႆႈ ၵႂႃႇမိူင်းထႆးသေ ၵေႃႈၼမ်ႉမၼ်းၼမ်ၸိူင်ႉၼႆၼႆႉ ယၢပ်ႇၵူၼ်းပၢတ်ႇႁေ ယဝ်ႉၵေႃႈ ယၢပ်ႇပႃးၸဝ်ႈၼႃးထႅင်ႈ ၸဝ်ႈၼႃးၵေႃႈ လႆႈႁႃၸိူဝ်းလႂ်မႃးတူႉတူင်ႈၼႃးႁေ ယဝ်ႉၵေႃႈ တၢင်ႇမႃးမႆႉႁေ မၼ်းတေယၢပ်ႇဢၼ်ၼႆႉၼႃႇ။ လိူဝ်ၼၼ်ႉ ၽွင်းၼမ်ႉၶိုၼ်ႈၼမ်ႉထူမ်ႈမႃးၼႆႉ မိူၼ်ၼင်ႇတူဝ်သတ်းဢၼ်ၵူၼ်းဝၢၼ်ႈပွတ်းထုင်ႉပူင်းၶဝ် လဵင်ႉတႃႇပဵၼ်ငိုၼ်းၶဝ်ႈထႅင်ႈလၢႆးၼိုင်ႈၼၼ်ႉၵေႃႈ လႆႈလူႉတၢႆၼမ်လႄႈ ႁဵတ်းႁႂ်ႈလူႉသုမ်းထႅင်ႈၼႆၶႃႈ။ ၵဵဝ်ႇၵပ်းလွင်ႈတူဝ်သတ်းၼႆႉၵေႃႈ ဢၼ်တေတၢႆၼႆႉ မီးမူဢႃႈ၊ မူၼႆႉသုမ်း မူၼႆႉတၢႆၵၼ်ၼႃႇ ပေႃးပဵၼ်ယွၼ်ႉယေႃးၵႃႇမူ ၸိူဝ်းၵေႃႈ မူဢွၼ်ၵၼ်တၢႆၶႃႈၼႆႉၼႃႇ။ ပဵၼ်မိူဝ်ႈၽွင်းၼမ်ႉထူမ်ႈၼႆႉလဵဝ်ၶႃႈၼႃႇ ၵမ်းတၢႆၼႆႉၶႃႈၼႃႇ။ ၵမ်ႈၽွင်ႈမီးမူသွင်သၢမ်တူဝ်ၵေႃႈ တၢႆတင်းသွင်သၢမ်တူဝ်။ သုမ်းႁူဝ် 10 ၼၼ်ႉ ၵမ်ႈၽွင်ႈၵေႃႈ သုမ်းႁူဝ် 100 ၶႃႈၼႃႇ။ ပေႃးမူၼိုင်ႈတူဝ်ၼႆႉ ပေႃးဝႃႈမၼ်းတူဝ်ယႂ်ႇၼႆ လႆႈပၼ် 20 ပၢႆၶႃႈၼႃႇ။ ၵေႃႈမိူဝ်ႈလဵဝ်ၼႆႉ တၢင်းၼႂ်းထုင်ႉပူင်း ၵူၼ်းဝၢၼ်ႈၼႆႉ ယင်းဢမ်ႇႁတ်းၵိၼ်ၼိူဝ်ႉမူၶႃႈ။ ၵူၼ်းမိူင်းၼႂ်းထုင်ႉပူင်းၼႆႉ မိူဝ်ႈပီ 2024 ၼၼ်ႉ လႆႈထူပ်းၽေးၼမ်ႉထူမ်ႈႁၢဝ်ႈႁႅင်းလႄႈ ထိုင်တီႈလႆႈမီးလွင်ႈလူႉသုမ်းႁိူၼ်းယေး ၶူဝ်းသူၼ်ၼႂ်းၼႃးတင်းၼမ်။ တင်ႈတႄႇၼၼ်ႉမႃး လႆႈႁူပ်ႉထူပ်းၽေးၼမ်ႉၵူႈပီ။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈ ၸိူဝ်းယူႇၼႂ်းဢွင်ႈတီႈတႅမ်ႇ ၸွမ်းၼႂ်းထုင်ႉပူင်းၼၼ်ႉ လွမ်မႆႈၸႂ်ၵူဝ်ၼမ်ႉထူမ်ႈၼမ်ႉၼွင်းၶိုၼ်ႈထႅင်ႈလႄႈ ၵူဝ်ၶဝ်ႈထိုင်ၼႂ်းႁိူၼ်းၼႂ်းယေးၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။